မႂ်ႇသုင် မႄႈၼွင်ႉသဵင်ၶႃႈ။ မိူဝ်ႈၼႆႉၵေႃႈ မီးလူတ်ႉလီႇဝူဝ်ႇၶႃႈ ပီႈၼွင်ႉၶႃႈၼႃႈ၊ ၾူဝ်းဝိၼ်းၵၼ်ၼိုင်ႈၶႃႈ။ ဢၼ်ၼႆႉၵေႃႈ မႃးပဵၼ်တလမ်ၶႃႈ၊ မႃးပဵၼ်ၸၢၼ်းၶႃႈ ပီႈၼွင်ႉၶႃႈၼေႃႈ။ ပလိၵ်ႈမၼ်းမူတ်းၼိုင်ႈၽၢႆႇ ၵေႃႈမူတ်းဝႆးၼႆႉၶႃႈၼႃႈ။ ၽိူဝ်ႇမႃးႁဝ်းမႃးၶျႅၵ်ႉတူၺ်းၵေႃႈ လႆႈႁူႉဝႃႈ ၸၢၼ်းမၼ်းတႅၵ်ႇၶႃႈ ပီႈၼွင်ႉၶႃႈၼႃႈ၊ တလမ်တႅၵ်ႇတူၺ်းၶႃႈလူး။ ပေႃးမၼ်းတႅၵ်ႇၶႃႈၼႆႉ မၼ်းတေမိူၼ်ၸိူင်ႉၽႃႉမိတ်ႈၼၼ်ႉၶႃႈၼေႃႈ၊ မၼ်းတေၵိၼ်ၵႂႃႇၽၢႆႇလဵဝ်ၽၢႆႇလဵဝ် မူတ်းဝႆးဝႆးၼႆႉၶႃႈ ပီႈၼွင်ႉၶႃႈၼႃႈ။ မၼ်းတေမိူၼ်ၼၼ်လႄႈၶႃႈၼႃႈ။ ႁဵတ်းသင်လႄႈ မၼ်းတႅၵ်ႇ ပေႃးၼႆၸိုင် တၢင်းၼႂ်းႁမ်ႉ ၶဝ်တၢင်ႇၼပ်ႉၶႃႈၼႃႈ၊ ၶဝ်တၢင်ႇၼၵ်းယဝ်ႉၼႃႈၶႃႈ၊ 3-4 တၼ်ႇၼႆႉ ၶဝ်တၢင်ႇၸိူင်ႉၼၼ်ၶႃႈ ပီႈၼွင်ႉၶႃႈၼႃႈ။ ပေႃးၶဝ်တၢင်ႇယဝ်ႉ ၶဝ်ပဵၵ်ႇၼႆႉ မၼ်းတေမႆႈၶႃႈၼေႃႈ။ ပေႃးမႆႈယဝ်ႉ ပဵၵ်ႇၵႂႃႇပဵၵ်ႇၵႂႃႇ ယဵပ်ႇၵႂႃႇယဵပ်ႇမႃးၼႆႉ ဢဝ်မၼ်းတႅၵ်ႇပႅတ်ႈၸိူင်ႉၼၼ်ၶႃႈ ပီႈၼွင်ႉၶႃႈၼႃႈ။ ၼႆႉၶႃႈ ဢၼ်မႂ်ႇၶႃႈ။ ဢဝ်ဢၼ်မႂ်ႇသႂ်ႇၶႃႈ၊ ၵႃႈလႆႈပဵၼ်မႂ်ႇၶႃႈ ပီႈၼွင်ႉၶႃႈ၊ ၸႂ်ႉဢမ်ႇလႆႈၶႃႈၼႃႈ။ ပေႃးမၼ်းတႅၵ်ႇၵေႃႈ ၵႃႈလႆႈပႅတ်ႈယဝ်ႉၶႃႈ၊ ဢမ်ႇၸၢင်ႈႁဵတ်းၶႃႈၼႃႈ ပီႈၼွင်ႉၶႃႈၼႃႈ။ ဢၼ်ၼႆႉၵေႃႈ ပဵၼ်လူတ်ႉလီႇဝူဝ်ႇၶႃႈ ပီႈၼွင်ႉၶႃႈၼႃႈ။ ထႅင်ႈၽၢၵ်ႇၵေႃႈ ပႄႉၸႂ်ၶႃႈၼႃႈ ပီႈၼွင်ႉၶႃႈၼႃႈ။ မႃးၶႃႈ ၵၼ်ၼႆႉ ပီႈၼွင်ႉၶဝ်။ ဢၼ်ၼႆႉ မိူၼ်မၢၵ်ႇႁိၼ်ၵႂႃႇၶမ်ၼႂ်းတလမ် ႁိုဝ် ၸၢၼ်းပဵၵ်ႇၶႃႈ ပီႈၼွင်ႉၶႃႈၼႃႈ။ ႁဵတ်းႁႂ်ႈမၼ်းပဵၼ်ႁွႆးသေယဝ်ႉ ၶဝ်ယဵပ်ႇႁႂ်ႈၼၼ်ႉၵႂႃႇလႄႈၶႃႈၼေႃႈ။ ပေႃးဝႃႈ ၶဝ်ႈသူၼ်ၶဝ်ႈႁႆႈၼၼ်ႉၶႃႈၼႃႈ ပီႈၼွင်ႉၶႃႈၼႃႈ။ ယဝ်ႉၵေႃႈ ဢဝ်မၢၵ်ႇႁိၼ်ၵႂႃႇၶမ်ၼၼ်ႉၼႆႉၵေႃႈ ယဵပ်ႇယဵပ်ႇမႃးၼႆႉၵေႃႈ ဢဝ်မၼ်းပဵၼ်ႁွင်ႈၵႂႃႇႁႂ်ႈၼၼ်ႉၶႃႈၼႃႈ ပီႈၼွင်ႉၶႃႈၼႃႈ။ ဢၼ်ၼႆႉ တိုၵ်ႉပဵၼ်မႂ်ႇၶႃႈၼႃႈ။ ယွၼ်ႉၼၼ်ၼေႃႈၶႃႈ ၵႃႈလႆႈဢမ်ႇၸၢင်ႈႁဵတ်းၶႃႈ ပီႈၼွင်ႉၶႃႈ။ ဢၼ်ၼႆႉ ၸီႉဢွၵ်ႇၶႃႈၼႃႈ၊ ၽိူဝ်ႇၸီႉဢွၵ်ႇၵေႃႈ မၼ်းလိုၵ်ႉႁႅင်းၼႃႇၶႃႈၼႃႈ ပီႈၼွင်ႉၶႃႈ။ ပေႃးတေၸီႉဢွၵ်ႇ ၸီႉဢွၵ်ႇ တိၵ်းတိၵ်း ပေႃးၼႆၸိုင် မၼ်းတေႁဵတ်းႁႂ်ႈၸၢၼ်းမၼ်း တလမ်မၼ်းပၢင်ၶႃႈၼေႃႈ။ ပေႃးဝႃႈႁဵတ်းႁႂ်ႈတလမ်မၼ်းပၢင်ဢဝ် ပေႃးဝႃႈၼႆၸိုင် ပေႃးႁဝ်းၸႂ်ႉၵႂႃႇထႅင်ႈၼႆ မၼ်းတေတႅၵ်ႇၼႃႇၶႃႈ ပီႈၼွင်ႉၼႃႈ။ ပေႃးသုၼ်ႇမၢၵ်ႈၵၼ်ၼမ်ၶႃႈၼႃႈ ပီႈၼွင်ႉၶႃႈၼႃႈ။ ပေႃးဝႃႈမၼ်းၶဝ်ႈလိုၵ်ႉႁႅင်းၼႃႇၼႆၵေႃႈ ၶဝ်ပဵၼ်ႇၵၼ်ၶႃႈၼႃႈ ပီႈၼွင်ႉၶႃႈၼႃႈ။ ဢေႃႈ ဢၼ်ၼႆႉၵေႃႈ ၵမ်းၵေႃႈ ၵႃႈလႆႈမႃးပဵၼ်ႇၼေႃႈၶႃႈ ဢမ်ႇၸၢင်ႈႁဵတ်းၶႃႈ ပီႈၼွင်ႉၶႃႈၼႃႈ။ ဢေႃႈ ဢၼ်ၼႆႉၵေႃႈ လႆႈဝႃႈပဵၼ်တၢင်းႁူႉတၢင်းႁၼ် ပီႈၼွင်ႉၶဝ်ၼႆၶႃႈၼေႃႈ။ သင်ဝႃႈ တလမ်ပီႈၼွင်ႉၶဝ် ၸၢၼ်းပီႈၼွင်ႉၶဝ် ယၢမ်ႈတႅၵ်ႇ ပေႃးဝႃႈၼႆၸိုင် မၼ်းတေပဵၼ်ၸိူင်ႉၼႆၶႃႈၼႃႈ။ ဢေႃႈ ၼႆၶႃႈ ဢၼ်ၼႆႉၵေႃႈ ပဵၼ်တူဝ်မႂ်ႇၶႃႈၼႃႈ၊ မၼ်းတေပဵၼ်ၸိူင်ႉၼႆၶႃႈ။ ပေႃးႁဝ်းဝႃႈ ႁဝ်းတၢင်ႇၼၵ်း ယဝ်ႉၵေႃႈ ႁဝ်းၵႂႃႇယဵပ်ႇပလိၵ်ႈမၼ်း တိုၵ်းတိုၵ်းၼႆၶႃႈ ပီႈၼွင်ႉ၊ မၼ်းတေႁဵတ်းႁႂ်ႈမၼ်းမႆႈသေယဝ်ႉ ႁဵတ်းႁႂ်ႈမၼ်းတႅၵ်ႇၵႂႃႇၼၼ်ႉၶႃႈၼႃႈ။ ပေႃးဝႃႈမၼ်းတႅၵ်ႇ ပေႃးၼႆၸိုင် ပလိၵ်ႈႁဝ်းၼၼ်ႉၵေႃႈ မၼ်းတေ မၼ်းၸင်ႇဝႃႈ မၼ်းမိူၼ်ၽႃႉၶူမ်းမိတ်ႈၼႃႇၶႃႈ ပီႈၼွင်ႉၶႃႈၼေႃႈ၊ မၼ်းတေၵိၼ်ၵႂႃႇ ၵမ်းဢိတ်းၵမ်းဢိတ်း ၵိၼ်ၵႂႃႇႁႂ်ႈၼၼ်ႉ တိုၵ်ႉၶၼၢတ်ႈၼၼ်ႉ ပီႈၼွင်ႉၶႃႈၼႃႈ။ ဢေႃႈၶႃႈ မႂ်ႇသုင်ပီႈၼွင်ႉသဵင်ၶႃႈ။